မႂ်ႇသုင်ၶႃႈ။ ယိၼ်းႁူမ်ၸူမ်း ႁပ်ႉတွၼ်ႈ ၶဝ်ႈသူႇၶျွင်ႈ ဢွင်ႇၽူႈလူထႅင်ႈၵမ်းၼိုင်ႈၶႃႈၼေႃႈ။ ၶႃႈ မိူဝ်ႈၼႆႉ ၶႃႈတေမႃး ယႃႉတူၺ်း ၵွင်ႈမႂ်ႇမႂ်ႇၶႃႈၼေႃႈ။ ၶႃႈတိုၵ်ႉသင်ႇမႃး ၼႂ်းသုၼ်လႃႇသႃႇတႃႇၶႃႈၼေႃႈ။ ၶိူင်ႈပိၼ်ႇ ရုၼ်ႈ ဢႅပ်ႉသၼ်ႇ ၼႆၶႃႈၼႃႇ။ ၼႆၶႃႈၼႃႇ။ မႂ်ႇမႂ်ႇၶႃႈ ပႆႇလႆႈယႃႉလႆႈၶႃႈ။ ဢဝ်ၶႃႈ မႃးယႃႉတူၺ်းၸွမ်းၵၼ်ၶႃႈၼေႃႈ။ ယဝ်ႉၵေႃႈ လႆႈတိူမ်းမိူၵ်ႈတိူမ်းမၢင်သင် ဢၼ်ႁႂ်ႈယွတ်ႈၶႃႈၼေႃႈ။ ဢဝ်ၶႃႈ မႃးတူၺ်းၸွမ်းၵၼ်ၶႃႈ။ ၼႆၶႃႈ။ ၶႃႈ ၼႂ်းၵေႃႈ ယႃႉဢွၵ်ႇမႃးၼႆႉ တေမီးၽႅၼ်ႇ ဢၢႆႈမူၼ်ႈၼႆႉၶႃႈၼေႃႈ၊ ၽႅၼ်ႇသီႇတီႇ လူင်းတႆးဝိူဝ်ႇၶႃႈ။ မီးၼႆႉမူတ်းၶႃႈ၊ တေမီးၶူႈမိုဝ်းၶႃႈၼေႃႈ၊ ၶႂ်ႈၸႂ်ႉလႆႈၶႃႈၼေႃႈ။ ဢၼ်ၼႆႉတေပဵၼ်သီၶႃႈ၊ သီၶွင်မၼ်းၶႃႈၼေႃႈ။ ဢေႃႈၶႃႈ တေမီးၸိုဝ်ႈၶွင်မၼ်း ဢႅပ်ႉသၼ်ႇ ရုၼ်ႈ 003 ၶႃႈၼေႃႈ သီ။ ၼႆႉပဵၼ်သၢႆၶႃႈ သၢႆ USB။ ၼႆႉၶႃႈၼႆႉ ၶႃႈ ၼႃႈတႃတေပဵၼ် မွၵ်ႈၼႆႉၶႃႈၼေႃႈ။ ဢေႃႈ ၼႆႉၶႃႈ သၢႆ USB သၢႆသဵပ်ႇၾႆးၶႃႈၼေႃႈ။ ဢူဝ်ႈ မႂ်ႇၶႃႈၼႃႇၶႃႈ။ ၶၼ်ႈတႄႉၼႆႉၶႃႈ တေမီးပႃးလၢႆးလူင်းတႆးဝိူဝ်ႇၶႃႈၼေႃႈ။ ၶႃႈ ဢၼ်ၼႆႉမႃးၼႆႉ ယႃႉတူၺ်းၸွမ်းၵၼ်ၼေႃႈ ပီႈၼွင်ႉၶဝ်ၶႃႈၼေႃႈ။ သဝၢတ်ႇတီႇၶႃႈ လႆႈတူၺ်းမႃး လႆႈႁဵၼ်းမႃးတႄႉၵေႃႈ ဝၢင်းလူင်းၼႂ်းတႆး ၶႃႈမႃး ဢဝ်ၸိူင်ႉၼႆဢွၵ်ႇပႅတ်ႈၶႃႈၼေႃႈ။ ၼႆႉ ดึงဢွၵ်ႇပႅတ်ႈၶႃႈၼေႃႈ။ သိုပ်ႇဝႃႈ မႂ်ႇမႂ်ႇၵေႃႈ တေလႆႈပဵၼ် ၼႃႈတႃမွၵ်ႈၼႆႉၶႃႈ။ ၼႆႉၶႃႈ မူတ်းၶႃႈ။ ၼႆႉၶႃႈၼေႃႈ။ ဢဝ်မူတ်းၶႃႈ ဢိၼ်ၶႃႈ တိတ်းမႃးၼႆႉၶႃႈၼေႃႈ။ မူတ်း တင်းမူတ်းထႅင်ႈ။ ပဵၼ်တူဝ်လွင်ႈ ၵႃႇတၢတ်ႇတၼ်းၶႃႈၼႆႉ။ ၼၼ်ႉဢေႃႈၶႃႈၼေႃႈ။ ဢေႃႈၶႃႈ ဢဝ်ဢွၵ်ႇမူတ်းၶႃႈ။ ၸေႈဢၼ်သွမ်ႇသွမ်ႇၼႆႉ ဢဝ်မူတ်းၶႃႈၼေႃႈ။ ၵေႃႈဢဝ်မူတ်းၶႃႈ မီးတီႈၼႆႈၵေႃႈ ဢေႃႈၶႃႈ ၶႃႈတေတတ်းၵႂႃႇတီႈ လၢႆးၵၢၼ်တိူမ်းမိူဝ်ႈၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ဝၢႆးသေ ဢေႃႈၶႃႈ ၵေႃႈ ဢွၵ်ႇၵႃႈၸႄႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၸႅၵ်ႇတူၺ်းဝႃႈ ဢွၵ်ႇမူတ်းယဝ်ႉၼႆၵေႃႈ ဢဝ်ၶဝ်ႈမႃးတူၺ်း ၸွင်ႈၸွမ်းမူတ်းၶႃႈ။ ၼႆႉၶႃႈ ၸွမ်းမူတ်းမႃးလႄႈၼႃႇၶႃႈ။ ဢၼ်ၼႆႉၶဝ် ၼႆႉၶႃႈၼေႃႈ ၸွမ်းမူတ်းမႃးလႄႈၶႃႈ။ ၼႆႉၶႃႈ ဢၼ်ၼႆႉ ဢဝ်မႃးၼႆႉ မၼ်းတေမီးၸွင်ႈၶႃႈၼႃႇ ၸွင်ႈၼႆႉၶႃႈ ၸွင်ႈၶႃႈ။ ၼႆႉၶႃႈ တေမီးသီၶွင်ၶဝ်ၶႃႈၼေႃႈ။ ဢေႃႈ ဢၼ်ၼႆႉပဵၼ်သီလမ်ၶႃႈၼေႃႈ၊ သီလိူင် သီလႅင်ၶႃႈၼေႃႈ၊ သီသူမ်ႈၶႃႈ။ ၵေႃႈမိူဝ်ႈဢွၵ်ႇမႃးၼႆႉၶႃႈ ၼႆႉၶႃႈၼေႃႈ၊ မၼ်းတေမီးၸုၵ်းၶွင်မၼ်းယူႇၶႃႈၼေႃႈ။ ဢေႃႈၶႃႈ။ ဢေႃႈ မီးၵူၼ်းထၢႆႇပၼ်ၶႃႈၼေႃႈ၊ တေယိုၼ်းယၢင်ႈဢိတ်း ၵေႃႈတူၺ်းလွႆးၶႃႈၼေႃႈ။ ၶႃႈ ၵေႃႈမိူၼ်ၵၼ်ၶႃႈ၊ ၸွင်ႈသီလိူင်ၵေႃႈမိူၼ်ၵၼ်ၶႃႈ၊ မူၺ်ႉဢွၵ်ႇမႃးၼႆႉၶႃႈ၊ ၼႆႉၶႃႈ ၼႆႉၶႃႈ၊ လႄႈၵေႃႈဢဝ်ၼႆႉသႂ်ႇၶႃႈၼေႃႈ။ ဢေႃႈၶႃႈ ယႃႇသႂ်ႇၽိတ်းၸွင်ႈၶႃႈၼေႃႈ၊ ဝႃႈဢၼ်လႂ်ပဵၼ်သီလိူင် ဝႃႈဢၼ်လႂ်ပဵၼ်သီလႅင်ၼႆ ယႃႇဢဝ်သီလိူင်ၵႂႃႇသႂ်ႇသီလႅင်၊ ယႃႇဢဝ်သီလမ်မႃးသႂ်ႇသီသူမ်ႈၼႆၶႃႈၼေႃႈ။ တူၺ်းၸွင်ႈလီၶႃႈ၊ မၼ်းတေမီးသီ ၵေႃႈတေႁဵတ်းမႃးပၼ်ၶႃႈၼေႃႈ။ သီလမ် သီလိူင် သီလႅင် သီသူမ်ႈၶႃႈၼေႃႈ။ ဢေႃႈၶႃႈ ၶေႃႈပဵတ်းၶူၼ်ၵေႃႈလႆႈမီးယူႇၶႃႈ၊ တေမီးႁၢင်ႈယူႇၶႃႈ။ ဢၼ်ၼႆႉပဵၼ်သီၼႃႇၶႃႈ လႆႈမၼ်းၶႃႈ။ ၶႃႈ ပဵၼ်မၼ်းယႃႈၼႆႉၶႃႈ ယႃႈသီၶႃႈ။ ဢၼ်တူဝ်ၼႆႉၶႃႈ တေသပ်းလႃႈ လႆႈလူင်းတူၺ်းဝႆႉၶႃႈၼေႃႈ။ ၶႃႈ ၵေႃႈ ဝႃႈပဵၼ် လႆႈလူင်းတူၺ်းဝႆႉ ၵေႃႈယင်းမႃး ၵၢၼ်တမ်းၼႃႈ ၵၼ်ၶႃႈ။ ၼႆႉသီလမ်ၶႃႈ ၼႆႉသီလမ်။ ပေႃးဝႃႈ ၼိုင်ႈၶူတ်ႇ တွၼ်ႈၼႆႉ မၼ်းတေမႅၼ်ႈဢဝ်ၸွင်ႈၼႆႉၶႃႈၼေႃႈ ၵေႃႈလႆႈၶႃႈၼေႃႈ။ ၼႆႉ ပိူတ်ႇဢွၵ်ႇမႃးလႆႈ မၼ်းၼႆႉၶႃႈ။ ၼႆႉၶႃႈၼႃႇ ၶဝ်ဝႃႈ မၼ်းၼႆႉၶႃႈ မၼ်းၼႆႉၶႃႈ ၼႆႉ မၼ်းၼႆႉၶႃႈၼေႃႈ ၼႆႉ ပဵၼ်ႁူဝ်ၼႆႉၶႃႈ။ ဢေႃႈ ပဵၼ်ႁူဝ်လူတ်ႉၶွင်မၼ်းၶႃႈၼေႃႈ။ ဢဝ်တူဝ်ၼႆႉၵႂႃႇ သဵပ်ႇဝႆႉတီႈၸွင်ႈၶွင်မၼ်းၵေႃႈလီ ၶိူင်ႈပိၼ်ႇႁဝ်းၶႃႈၼေႃႈ။ လွင်ႈၵႆႈလူင်းၶႃႈ။ ဢေႃႈၶႃႈ တေလႆႈယိၼ်းသဵင်ၼမ်ႉလူင်းၶႃႈၼေႃႈ၊ သဵင်ၼမ်ႉသိုင်လူင်းၶႃႈ။ ၶၼ်ႈတွၼ်ႈၼႆႉ ယႃႇသႂ်ႇၽိတ်းသီၼႃႇၶႃႈၼေႃႈ၊ ပေႃးၽိတ်းသီၼႆႉ ယၢပ်ႇဢေႃႈၶႃႈ။ တေယၢပ်ႇ မိူဝ်ႈႁဝ်းတေလႆႈၵႂႃႇလၢင်ႉ ၵႂႃႇၸူးၸၢင်ႉၶဝ်လၢင်ႉႁိုဝ် တေယၢပ်ႇၼေႃႈ။ ၼႆႉၶႃႈ ၼႆႉၶႃႈ ၶိုၼ်ႈမႃးၶႃႈ တေႃႇႁၼ်ၶႃႈ။ ၼႆႉၶႃႈ ၼႆႉၶႃႈ ၼႆႉ ၶိုၼ်ႈမႃးၶႃႈ။ ဢေႃႈ ၼၼ်ႉတႄႉ ၸၢၵ်ႇတီႈၶႃႈလႆႈႁဵၼ်းမႃးတႄႉၵေႃႈ ၶႅမ်ႉၶႃႈၼေႃႈ။ ဢၼ်တီႈၶႃႈမႃးၼႆႉ ၶႃႈၵေႃႈဢမ်ႇလႆႈငိုၼ်းၵႃႈရီႇဝိဝ်းသင်ယူႇၶႃႈၼေႃႈ။ ၶႃႈ ၶိုၼ်ႈမႃးၶႃႈ ၶိုၼ်ႈမႃးၶႃႈ။ ဢေႃႈ မႅၼ်ႈတႄႉၶႃႈ မႅၼ်ႈၶိတ်ႇသုတ်းၼႆႉလီၶႃႈ။ ၼိုင်ႈၶူတ်ႇၼႆႉၶႃႈၼႃႇ ၼိုင်ႈၶူတ်ႇၼႆႉ မႅၼ်ႈဢဝ် ႁိူၺ်း ၵေႃႈ ၶဝ်ၵေႃႈႁဵတ်းမႃးၶႃႈၼေႃႈ မႅၼ်ႈဢၼ်ၼႆႉလီၶႃႈ။ လိူမ်ယမ် ၵေႃႈယိုတ်းဢဝ်ၵေႃႈ ၶဝ်ၵေႃႈၼိုင်ႈဢွၵ်ႇၼႆၶႃႈ။ ပိုပ်ႉ ၼႆၶႃႈ ၶႃႈၼေႃႈ။ ငၢႆႈငၢမ်းၶႃႈ မိုဝ်းဢမ်ႇလႆႈလုၵ်ႉသီသင်ၶႃႈ။ ဢဝ်ၵူႈသီ ၵူႈသီၵေႃႈ ႁဵတ်းမိူၼ်ၼႆၶႃႈ ႁဵတ်းမိူၼ်ၵၼ်ၵူႈဢၼ်ၼႆႉၶႃႈ။ ဢဝ်ပိၵ်ႉၵၼ်။ ၼႆႉသီလိူင်ၶႃႈ သီလိူင် မိူၼ်ၵၼ်ၵူၺ်းၶႃႈ။ မိူၼ်ၵၼ်ၵူၺ်းၶႃႈ။ ၼႆႉသီလိူင် ၼႆႉသီလိူင်ၶႃႈၼေႃႈ။ ဢေႃႈ ၼႆႉလူင်းၶႃႈ။ ပေႃးၶႃႈမူတ်း ၵႂႃႇသိုဝ်ႉၶႃႈ မူတ်း ၼမ်ႉမူတ်းၵေႃႈ တွင်ႈၵႂႃႇႁႃသိုဝ်ႉႁႂ်ႈမၼ်းလႆႈၶႃႈ။ ပဵၼ်ရုၼ်ႈၼႆႉၶႃႈၼေႃႈ။ မၼ်းပဵၼ်ၸႂ်ၶႅမ်ႉၶႃႈၼႃႇ။ မၼ်းသီသွမ်ႇၶႃႈ သီသွမ်ႇ သီသွမ်ႇၶႃႈ သီသွမ်ႇပဵၼ်ၶျွင်ႈၼႂ်းသုတ်းၶႃႈ။ သီလိူင်တဵမ်ၶႃႈ။ ဢူဝ်ႈ ငၢႆႈၼႃႇၶႃႈ ၶႅမ်ႉၼႃႇ။ ၵဵပ်းဝႆႉၶႃႈၼေႃႈ ၵဵပ်းဝႆႉၶႃႈၼေႃႈ။ ၼႆႉပဵၼ်ၶႃႈ။ ၼႆႉမၼ်းသီလိူင်ၶႃႈ။ သီလိူင်ၼေႃႈ။ သီလိူင် သွင်တူဝ်။ ဢေႃႈၶႃႈ ဝၢႆးသေႁဝ်းၶႃႈတိူမ်းယဝ်ႉၵေႃႈ မၼ်းၼႆႉၶႃႈၼေႃႈ၊ ဝၢႆးသေႁဝ်းၶႃႈထႅမ်လုၵ်ႈမီးယဝ်ႉမူတ်းၵႂႃႇယဝ်ႉၼႆၵေႃႈ ႁဝ်းၶႃႈပိၵ်ႉပၼ်ၶျွင်ႈၶိုၼ်းၶႃႈၼေႃႈ။ ဢေႃႈၶႃႈ ပိၵ်ႉပၼ်ၶျွင်ႈၵေႃႈ ႁႂ်ႈၼႆၶႃႈ။ ပဵၼ်ၶႅမ်ႉလႅပ်ႈၶႃႈၼေႃႈ၊ ငၢမ်းငၢမ်းၶႃႈ။ ၶိုၼ်းယဝ်ႉၶႃႈ မႃးသဵပ်ႇတူၺ်းသၢႆၼႆႉၶႃႈ သၢႆၾႆးၼႃႇၶႃႈ။ ဢေႃႈၶႃႈ ၶၼ်ႈတွၼ်ႈၼႆႉ တေပဵၼ်ၶၼ်ႈတွၼ်ႈ ဢဝ်မိူၵ်ႈၶိုၼ်ႈၼႆႉ ၶဝ်ႈမႃးႁႃႁူဝ်ၽူၼ်ႉ တၢင်းၼႂ်းၼႆႉၶႃႈၼေႃႈ၊ ႁူဝ်ၽူၼ်ႉ ႁူဝ်ၽူၼ်ႉ ၼႆႉၶႃႈဝႃႈ တေၸႂ်ႉၶၢဝ်းယၢမ်းႁိုင်ၶႃႈဝႃႈၼႃႇ 15 ထိုင် 20 ၼႃးထီး ၸိူင်ႉၼႆၶႃႈဝႃႈ။ ဢေႃႈၶႃႈ ၸၢမ်းတူၺ်းၵၼ်ၶႃႈၼေႃႈ။ ဢေႃႈၶႃႈ ၶႃႈတေႁဵတ်း ทำการ ဢဝ်သၢႆမႃးသဵပ်ႇလင်ၶႃႈၼေႃႈ၊ လႄႈၵေႃႈ သဵပ်ႇပလၵ်ႉၾႆးၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ပႂ်ႉတူၺ်းမၼ်းၶႃႈ။ ဢေႃႈၶႃႈ ၶၼ်ၼႆႉၶႃႈၵေႃႈ သဵပ်ႇၾႆး ၶႅမ်ႉလႅပ်ႈၶႃႈၼေႃႈ။ ဢေႃႈၶႃႈ ဢဝ်ၶႃႈမႃးပိုတ်ႇတူၺ်းမၼ်းၶႃႈ။ ၼႆႉ တူဝ်ၼႆႉၶႃႈ ၼႆႉၶႃႈၼေႃႈ။ ဢေႃႈၶႃႈ ၶၼ်တွၼ်ႈၼႆႉ မၼ်းတေဢဝ် ၼႆႉၶႃႈၼေႃႈ ႁဵတ်း ဢဝ်သီၶိုၼ်ႈမႃးတီႈႁူဝ်ၽူၼ်ႉၶႃႈၼေႃႈ။ ဢေႃႈၶႃႈ တႄႉၼႆႉၶႃႈ လႆႈတူၺ်းတႄႉၵေႃႈ မၼ်းၼႆႉၶႃႈ တူၺ်းတင်းမၼ်းၶႃႈ တေမီးသင်လၢႆၶႃႈၼေႃႈ။ ဢေႃႈၶႃႈ ၾႆးလိူင် ၾႆးၶဵဝ်ၶႃႈၼေႃႈ ၽႅပ်ႇပႅတ်ႈၼႆႉၶႃႈ။ ဢေႃႈၶႃႈ ပေႃးဝႃႈၾႆးၶဵဝ်ၶိုၼ်ႈမႃးၼႆႉ ၾႆးႁၢင်ႈသီၶိုၼ်ႈမႃးၼႆ ႁဝ်းၶႃႈၼဵၵ်းပၼ်တူဝ်ၼႆႉၶႃႈ ႁၢင်ႈသီၼႆႉၶႃႈ ႁၢင်ႈဝူင်းၵူမ်ၼႆႉၶႃႈ ၼႆႉပဵၼ်သၢမ်လဵမ်ႇၶႃႈၼေႃႈ သၢမ်ၸဵင်ႇၼႆႉၶႃႈ။ ၼဵၵ်းပၼ် 5 ဝိၶႃႈ ၼပ်ႉၶႃႈ ၼိုင်ႈ သွင် သၢမ် သီႇ ႁႃႈ ဢေႃႈၶႃႈ ဢေႃႈၶႃႈ ပွႆႇႁႂ်ႈၼေႃႈ။ ဢေႃႈၶႃႈ ၶၼ်ႈတွၼ်ႈၼႆႉ ၶဝ်ဝႃႈ မၼ်းတေၸႂ်ႉၶၢဝ်းယၢမ်းႁိုင်ၶဝ်ဝႃႈၼေႃႈ။ ၼႆႉၶႃႈ တၢင်းတႂ်ႈသီၶႃႈ သီတေယွမ်းလူင်းၵႂႃႇၼႆၶႃႈဝႃႈၼေႃႈ။ ၼႆႉပႂ်ႉႁိုင်ၶႃႈၼေႃႈ ပႂ်ႉႁိုင်ၶႃႈၼႆႉ။ ၼႆႉမၼ်းပဵၼ်ၶၼ်ႈတွၼ်ႈလူင်းတႆးဝိူဝ်ႇၶႃႈ ပဵၼ်ၶၼ်ႈတွၼ်ႈၶျၢတ်ႉမိူၵ်ႇၶႃႈၼေႃႈ ဢေႃႈ ၶျၢတ်ႉမိူၵ်ႇ။ ပႂ်ႉတေႃႇထိုင်ၼႆႉၶႃႈၼႃႇ ပႂ်ႉတေႃႇထိုင်ၾႆးတူဝ်ၼႆႉမွတ်ႇၶႃႈၼေႃႈ။ ၶႃႈ ႁႂ်ႈပဵၼ်ၵႃႈၽိပ်ႉၶႃႈ။ ယဝ်ႉၵေႃႈ ၾႆးတူဝ်ၼႆႉတေယုတ်း တေၵိုတ်းၵႂႃႇၵွႆးၶႃႈၼေႃႈ။ ၶႃႈ တေၸၢမ်းၵၼ်ၶႃႈၼေႃႈ။ ၶႃႈၵေႃႈ ပဵၼ်ၵႂၢမ်းၸႂ်ပေႃးၶႃႈ ၵူၺ်းၶႃႈ ပဵၼ်ၵူၼ်းသူၼ်ၸႂ်လွင်ႈ လွင်ႈလၢင်ႉၶႅပ်းႁၢင်ႈ ဢိတ်းလိၵ်ႈၵႂႃႇၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ၶႃႈပဵၼ်ၵူၼ်းၸိူၵ်ႈသူၼ်ၸႂ်ၸိူင်ႉၼႆၶႃႈၼေႃႈ။ မီးသဵင်ၵုၵ်ႉၵၵ်ႉ ၵုၵ်ႉၵိၵ်ႉ ၵုၵ်ႉၵၵ်ႉၶႃႈၼေႃႈ။ ဢေႃႈၶႃႈ။ ၸႂ်ႁိုင်ၶႃႈၼေႃႈ မွၵ်ႈ 15 မၼ်းၵေႃႈ 20 ၼႃးထီးၼႆႉၶႃႈၼေႃႈ။ ဢေႃႈၶႃႈ ပႆ ၶႂ်ႈတတ်းၵႂႃႇတီႈမိူင်းသတ်းမိူင်းယဝ်ႉၶႃႈၼေႃႈ။ ဢေႃႈၶႃႈ တေလႆႈဝႃႈႁိုင်တႄႉၶႃႈၼေႃႈ။ ၶႃႈၵေႃႈ ဢမ်ႇလႆႈၸပ်းဝေးလႃးဝႆႉ တီႈၼႆႈ မွၵ်ႈ 15 ထိုင် 20 ၼႃးထီး 20 မိၼိတ်ႉၶႃႈၼေႃႈ။ ဢေႃႈၶႃႈ တႄႉဝႃႈ ၾႆးတူဝ်ၼႆႉၶႃႈၼေႃႈ ၾႆးတီႈမၼ်းၵႃႈၽိပ်ႉမၼ်းၵေႃႈ မွတ်ႇယဝ်ႉၶႃႈၼေႃႈ။ ယဝ်ႉၵေႃႈ ၾႆးပုမ်ႇပိုတ်ႇပိတ်း မၼ်းၵိုတ်း လိုဝ်ၵႂႃႇ မၼ်းၽႅပ်ႇဢဝ်ၶႃႈၼေႃႈ။ ဢေႃႈၶႃႈ ဝၼ်းၼႆႉ ၽွမ်ႉၸႂ်ႉငၢၼ်းၶႃႈၼေႃႈ။ ဢေႃႈၶႃႈ ၶႃႈ ၶႃႈတေၵႂႃႇႁဵတ်းၵၢၼ်ဢဝ်လူင်း သိုပ်ႇလူင်းတႆးဝိူဝ်ႉ ၼႂ်းၶွမ်းၵွၼ်ႇၶႃႈၼေႃႈ။ ပေႃးဝႃႈၶွမ်း ဝႆႉၵေႃႈ ပီႈၼွင်ႉၶဝ်ၵေႃႈ လႆႈမီးတူဝ်ဢၢၼ်ႇ ၽႅၼ်ႇသီႇတီႇ တူဝ်ၼႆႉ တေၵေႃႈ သိုပ်ႇဢဝ်သႂ်ႇၼႂ်းၶွမ်းတွၼ်ႈတူဝ်ၶႃႈၵေႃႈ လႅဝ်ၶႃႈ လူင်းတႆးဝိူဝ်ႉ ၶၼ်ႈတွၼ်ႈငၢႆႈငၢႆႈၶႃႈၼေႃႈ။ လႄႈၵေႃႈ ၶွမ်းၶွင်ၶႃႈ မီးတူဝ်ဢၢၼ်ႇၽႅၼ်ႇတူဝ်ၼႆႉလႄႈ မီးတီႈသႂ်ႇၶျွင်ႈၼႆႉ ၶႃႈတေႁဵတ်းၵၢၼ်ၵေႃႈ ဢဝ်မႃး တႆးဝိူဝ်ႉမႃးတီႈဝႅပ်ႉသၢႆႉ ၶွင် ဢႅပ်ႉသၼ်ႇ တူဝ်ၼႆႉၶႃႈၼေႃႈ။ ဢေႃႈၶႃႈ သမ်ရပ်ႉၶလိပ်ႉၼႆႉၵေႃႈ မီးၵႃႈၼႆႉၶႃႈၼေႃႈ။ ဢေႃႈၶႃႈ သင်ဝႃႈပဵၼ်ၽွၼ်းလီ ဢူၺ်းၵေႃႉဢူၺ်းသေႇၶဝ် ပီႈၼွင်ႉၵေႃႈလႆႈၵၼ်ၼႆ ယႃႇလိုမ်းၵူတ်းတိတ်းတၢမ်း ၵူတ်းသပ်ႉသၶရၢႆႉ ပၼ်ၶျွင်ႈၶႃႈလႄႈ ၵူတ်းလၢႆႉ ၵူတ်းသျႄး ပၼ်ၽွင်ႈၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ။ ၶၼ်ႈတွၼ်ႈလူင်းတႆးဝိူဝ်ႉၶႃႈ တွင်ႈမႃးႁဵတ်းပၼ်ထႅင်ႈၵမ်းၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ယိၼ်းၸူမ်းတီႈႁပ်ႉတူၺ်း တေႃႇပေႃးသုတ်းၶႃႈ။